ၶၢႆ တိုၵ်ႉသိုပ်ႇပဵၼ်ပၢင်တိုၵ်း မၢၵ်ႇၵွင်ႈတိူဝ်ႉသႂ်ႇလူတ်ႉႁပ်ႉသူင်ႇႁူင်းႁဵၼ်းလႄႈ လူတ်ႉၶိူင်ႈၵႂႃႇမႃးၸွမ်းတၢင်း သင်ႇၶႃႇၸဝ်ႈလႄႈ ၵူၼ်းမိူင်းလႆႈတိူဝ်ႉဝၢတ်ႇၸဵပ်းပႃး။ ပၢင်တိုၵ်းၼႂ်းၵႄႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ TNLA ဢၼ်လႆႈပဵၼ်ယူႇတီႈၼိူဝ်သဵၼ်ႈတၢင်းလူင် ၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2019 ၼီႈၼႆႉ ယင်းပႆႇသုတ်းဝႆႉ။ ၼႂ်းဝၼ်းထီႉ 14 ၼႆႉၵေႃႈ တိုၵ်ႉသိုပ်ႇပဵၼ်ထႅင်ႈ။ မၢၵ်ႇၵွင်ႈၼႂ်းၵႄႈပၢင်တိုၵ်း တိူဝ်ႉသႂ်ႇလူတ်ႉၵႃးလႄႈ လူတ်ႉၶိူင်ႈၵႂႃႇမႃးၸွမ်းတၢင်း ႁဵတ်းႁႂ်ႈသင်ႇၶႃႇၸဝ်ႈတူၼ်ၼိုင်ႈလႄႈ ၵူၼ်းမိူင်းသၢမ်ၵေႃႉ လႆႈတိူဝ်ႉဝၢတ်ႇၸဵပ်း။ ၼႂ်းၶၢဝ်ႇ DVB တႅမ်ႈမွၵ်ႇၵႂႃႇဝႃႈ မိူဝ်ႈၶမ်ႈဝၼ်းထီႉ 13 ယၢမ်းႁူဝ်ၶမ်ႈ မွၵ်ႈ 6 မူင်းၶိုင်ႈ မီးတၵႃႇပေႃႈဢွၵ်ႇၵေႃႉၼိုင်ႈ ႁေႃႈလူတ်ႉၶိူင်ႈတၢင်ႇသင်ႇၶႃႇၸဝ်ႈမႃးၸွမ်း။ ၶဝ်လုၵ်ႉတၢင်းဝၢၼ်ႈမိူင်းယူႇသေ ဢၢင်ႈတေမႃးဝၢၼ်ႈၼမ်ႉၽၵ်းၵႃ။ ၵူၺ်းၵႃႈ မိူဝ်ႈပႆႇထိုင်ဝၢၼ်ႈၼမ်ႉၽၵ်းၵႃၼၼ်ႉ မၢၵ်ႇၵွင်ႈလုၵ်ႉၼႂ်းလွႆမႃးတိူဝ်ႉသႂ်ႇလႄႈ သင်ႇၶႃႇတင်းၵူၼ်းႁိူၼ်း လႆႈတိူဝ်ႉဝၢတ်ႇၸဵပ်းၵႂႃႇတင်းသွင်ၼႆယဝ်ႉ။ ၽူႈၶဝ်ႈၸုမ်းပရႁိတ ၸဝ်ႈမဵတ်ႉတႃႇ ၼမ်ႉၽၵ်းၵႃ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ဢၼ်တိူဝ်ႉၺႃးမၢၵ်ႇၵွင်ႈၼၼ်ႉ ပဵၼ်ၸဝ်ႈသြႃႇ သေႃးမၼႃႉ ဢႃႇယု 60 ပၢႆ ဝတ်ႉၵျွင်းၶူဝ်မုင်း ဝၢၼ်ႈပဵင်းလႄႈ တၵႃႇလုင်းဢၢႆႈၺုၼ်ႉ ဢႃႇယု 40 ပၢႆ ယူႇဝၢၼ်ႈႁူဝ်ၶူဝ်။ ၸဝ်ႈသြႃႇလုၵ်ႉမိူင်းယူႇဢွၼ်ႇသေ ဢၢင်ႈမႃးၶိုၼ်းတီႈဝတ်ႉ တၵႃႇသမ်ႉႁေႃႈလူတ်ႉၶိူင်ႈၸွမ်းသူင်ႇ သမ်ႉမႃးၺႃးပၢင်တိုၵ်းသေ လႆႈၶၢမ်ႇၸၢၵ်ႇဝၢတ်ႇၸဵပ်း ၼႂ်းၵႄႈမၼ်း မၢၵ်ႇၵွင်ႈတိူဝ်ႉၵႂႃႇတီႈတိၼ် ၽၢႆႇသၢႆႉတင်းမုၼ်ၸဝ်ႈတင်းၵူၼ်းႁိူၼ်းမိူၼ်ၵၼ်။ ၸုမ်းၶဝ်လႆႈၵႂႃႇၸွႆႈထႅမ်သူင်ႇပၼ်တီႈႁူင်းယႃၼမ်ႉၽၵ်းၵႃဢွၼ်တၢင်း တီႈၼၼ်ႈၶိူင်ႈယူတ်းယႃဢမ်ႇတဵမ်ထူၼ်ႈလႄႈ သိုပ်ႇသူင်ႇၵႂႃႇတီႈႁူင်းယႃမူႇၸေႊၼႆယဝ်ႉ။ ထိုင်မႃးဝၼ်းထီႉ 14 မိူဝ်ႈၼႆႉ ယၢမ်းၵၢင်ၼႂ်သမ်ႉ မီးလူတ်ႉႁူင်းႁဵၼ်းသုၼ်ႇတူဝ်ဝဵင်းၵူတ်ႉၶၢႆလမ်းၼိုင်ႈ ၺႃးယိုဝ်းၼိူဝ်သဵၼ်ႈတၢင်းလူင်ႁိမ်းတိၼ်လွႆ လွႆ 30 လႄႈ ၵူၼ်းႁေႃႈၵႃးတင်းၶူးသွၼ်ၵေႃႉၼိုင်ႈ လႆႈတိူဝ်ႉဝၢတ်ႇၸဵပ်း။ ၽူႈဝၢတ်ႇၸဵပ်း လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ၼႂ်ၸဝ်ႉၼႆႉ ၽွင်းတိုၵ်ႉၵႂႃႇႁပ်ႉလုၵ်ႈႁဵၼ်း သမ်ႉမႃးၺႃး ၸုမ်းယိပ်းၵွင်ႈ ဢမ်ႇႁူႉပဵၼ်ၸုမ်းလႂ် ၶဝ်ဢဝ်မိုဝ်းၸီႉသႂ်ႇၵႃးၶဝ်သေ ယိုဝ်းသႂ်ႇၼႃႈလူတ်ႉၵမ်းလဵဝ်။ မၢၵ်ႇၵွင်ႈတိူဝ်ႉၺႃးၵႅဝ်ႈမၢၼ်ႇၵႃးသေ ၸၢၵ်ႇမၼ်းၽူင်ႉသႂ်ႇပႃးၶႃသွင်ၵေႃႉလႄႈ ၸင်ႇလႆႈတိူဝ်ႉဝၢတ်ႇၸဵပ်းၼႆယဝ်ႉ။ ၵူၼ်းမိူင်းတီႈၵူတ်ႉၶၢႆ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ၼႂ်းဝၼ်းထီႉ 14 မိူဝ်ႈၼႆႉၵေႃႈ တီႈၼိူဝ်သဵၼ်ႈတၢင်းလူင် ပီႇထွင်ႇၸု ႁိမ်းလွႆ 30 ၼၼ်ႉ တိုၵ်ႉပဵၼ်ပၢင်တိုၵ်းၵၼ် ယူႇယူႇလႆႈငိၼ်းသဵင်ၵွင်ႈလင်မႃး။ ၼိူဝ်တၢင်းလူင်ၵေႃႈ ၵႃးလူင်ၵႃးဢွၼ်ႇ ဢမ်ႇၸၢင်ႈၵႂႃႇလီလီသေ ၵိုတ်းၶမ်ဝႆႉယူႇ။ ၵမ်ႈၼမ်ပဵၼ်လူတ်ႉၵူၼ်းၵႃႉမိူင်းၶႄႇလႄႈ လွင်ႈသိုဝ်ႉၶၢႆၸွမ်းလႅၼ်လိၼ်မိူင်းၶႄႇၵေႃႈ တေတုမ်ႉတိူဝ်ႉယုပ်ႈယွမ်းၵႂႃႇၼႆယဝ်ႉ။ ၶႃႈႁဝ်း ယိင်းလိူၼ်လႅင်းလႅင်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။